သုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ် တင်းၶႃႈႁဝ်း ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 2 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ။ မႅၼ်ႈၼႂ်းဝၼ်းဢႃးတိတ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း သွင်ႇၶၢဝ်ႇၵူႈတွၼ်ႈၵူႈလွင်ႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးပိုၼ်ၽၢဝ်ႇ တေႃႇတႆႇ ပိုၼ်ၽၢဝ်ႇပၼ်ႁႂ်ႈ ပွင်ႇလႅင်းၸႅင်ႈထိုင် လၢတ်ႈပဵၼ်ၵႂၢမ်းတႆး လႄႈ ၽႃႇသႃႇတႆးႁဝ်းၼၼ်ႉၼႆၶႃႈၼေႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၵေႃႉၵူႈၸဝ်ႈ ၵူႈတူၼ်ၵူႈပႃး ႁႂ်ႈပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းတႆးၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇဢဝ်ပိင်ႇၺႃႇတၢင်းႁူႉ ၼင်ႇၵႃႈဢၼ်ႁဝ်းမီးယူႇၼၼ်ႉၼႆၶႃႈၼေႃႈ၊ ဢၼ်ႁဝ်းဝၵ်ႉလႆႈၵၢဝ်ႇလႆႈဝႃႈ ပွင်ပဵၼ်ၼၼ်ႉၼႆ ပေႃးႁဝ်းပီႈၼွင်ႉတႆးၼင်ႇၵၼ် ၸုမ်းၸိူဝ်းၸၢဝ်းၶိူဝ်းတႆးႁဝ်းၼင်ႇၵၼ်ၼႆၶႃႈၼေႃႈ။ ပေႃးႁဝ်းႁႃးပီႈၼွင်ႉ ဢမ်ႇမႃးပၼ်တၢင်းႁူႉ ဢမ်ႇမႃးတေႃႇတႆႇပိုၼ်ၽၢဝ်ႇ ဢမ်ႇမႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈ တၢင်ႇဝၢၼ်ႈတၢင်ႇမိူင်း ၶၢဝ်ႇသၢၼ်ဝၢၼ်ႈမိူင်း ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆ ၵေႃႈ ႁဝ်းမီးပိင်ႇၺႃႇတၢင်းႁူႉတၢင်းဝူၼ်ႉၵေႃႈ မီးယူႇၵႃႈၼၼ်ႉၵူၺ်းၶႃႈၼေႃႈ။ ဢမ်ႇၸၢင်ႈၵႂႃႇႁင်းလႂ်။ ပိင်ႇၺႃႇဢၼ်ဝႃႈၼၼ်ႉ မီးၼႂ်းတူဝ်ၼႂ်းၸႂ်ႁဝ်း မီးၼႂ်းဢွၵ်းဢေႃႁဝ်းသေတႃႉၼႆ ပေႃးႁဝ်းမီးပၢႆးဝူၼ်ႉတွၼ်ႈတႃႇ သုၼ်ႇတူဝ်ၵေႃႉလဵဝ်ၼႆ ႁဝ်းဢမ်ႇလႆႈမီးပၢႆးဝူၼ်ႉ ဝူၼ်ႉထိုင် ပေႃႈမႄႈပီႈၼွင်ႉ FC တီႈပဵၼ်ၸၢဝ်းၶိူဝ်းတႆးႁဝ်းၼၼ်ႉၼႆ မၼ်းၵေႃႈဢမ်ႇမီးၽွၼ်းလီသင် ပွင်ႇလႅင်းၵႂႃႇထိုင်ၽႂ်လႆႈၶႃႈ ၼႂ်းၸုမ်းၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼႃႇ။ ၼင်ႇဢၼ်လူၺ်ႈလွင်ႈၵႂၢမ်းပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼႆ ႁဝ်းႁႃးပီႈၼွင်ႉ မိူၼ်ၼင်ႇတူဝ်ၶႃႈႁဝ်းၸၢႆးဝၼ်းၼႆၵေႃႈ သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ ၶႃႈႁဝ်းလႆႈႁဵတ်းပဵၼ် တင်ႈပဵၼ် သၢင်ႈပဵၼ် ၵဵဝ်ႇၵပ်းလူၺ်ႈလွင်ႈသွင်ႇ ၶၢဝ်ႇသၢၼ်ဝၢၼ်ႈမိူင်း မၼ်းၵေႃႈ မႃးလၢတ်ႈလွင်ႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼင်ႇၼႆ ၼင်ႇႁိုဝ် ပီႈၼွင်ႉၸၢဝ်းၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း ဢၼ်ယူႇၼႂ်းမိူင်းတႆးပွတ်းပိုၼ်ႉၶႃႈၼေႃႈ၊ ဢၼ်ယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈ ၵူႈတီႈ ၵူႈတီႈတၢင်း ၵူႈဢိူင်ႇၵူႈလႅၼ်ၼၼ်ႉ ၼင်ႇႁိုဝ်ပေႃးတေလႆႈႁူႉၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇသၢၼ်ဝၢၼ်ႈမိူင်း လႄႈ ပိူၼ်ႈႁွင်ႉဝႃႈ ဢၼ်တူင်ႉၼိုင်ၼႂ်းတူင်ႇဝူင်းၵူၼ်း ၵူႈမိူင်းမိူင်းၼႃႇၶႃႈ။ လိူဝ်သေၼၼ်ႉႁမ်ႉၵႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ဢၼ်တူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈတူင်ႇဝူင်းၵူၼ်း ၼႂ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼႆ ၶႃႈႁဝ်းၵေႃႈ မီးတၢင်းၶတ်းၸႂ် မီးတၢင်းယိူင်းဢၢၼ်းၼေႃႈ၊ မီးတၢင်းၶႂ်ႈၸိုဝ်ႈၸႂ်ထိုင် ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉ ၵူႈၸဝ်ႈၵူႈတူၼ်ၵူႈပႃးသေ ဢမ်ႇဝႃႈမီးၶၢဝ်ႇဢိတ်းဢွၼ်ႇ ပွတ်းတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ၊ ၶႃႈၵေႃႈ ၶႂ်ႈဢဝ်မႃးတေႃႇတႆႇပိုၼ်ၽၢဝ်ႇလၢတ်ႈၼႄပၼ် ၼႃႇၶႃႈၼေႃႈ။ ႁဝ်းႁႃးပီႈၼွင်ႉ ႁဝ်းႁႃးၸုမ်းၸိူဝ်ႉၶိူဝ်းတႆး ႁဝ်းယူႇၵႃႈလႂ် သဝ်းၵႃႈလႂ် ထၢင်ၵႃႈလႂ် ဝၢၼ်ႈလႂ် မိူင်းလႂ်ၵေႃႈယဝ်ႉၶႃႈၼႃႇ။ ပေႃးၵဵဝ်ႇၵပ်းလူၺ်ႈလွင်ႈ ၵၢၼ်တီႈႁဝ်းပဵၼ်တႆးၼိုင်ႈၵေႃႉၼႆၶႃႈၼႃႇ ႁဝ်းႁၵ်ႉၸိူဝ်ႉၶိူဝ်းတႆး ႁၵ်ႉၸိူဝ်ႉၶိူဝ်းတႆး ဢၼ်ဝႃႈၼၼ်ႉၵေႃႈ ႁဝ်းႁဵတ်းဢီႈသင်ပၼ်လႆႈ တွၼ်ႈတႃႇတႆးၽွင်ႈ။ ႁဝ်းဢမ်ႇလႆႈၸွႆႈတိၼ်ၸွႆႈမိုဝ်း ႁဝ်းဢမ်ႇလႆႈၸွႆႈဢဵၼ်ၸွႆႈႁႅင်း တွၼ်ႈတႃႇၸိူဝ်ႉၸၢတ်ႈ ၸိူဝ်ႉၶိူဝ်းဝၢၼ်ႈမိူင်း ၸိူဝ်ႉၶိူဝ်းတႆးႁဝ်းသေတႃႉၼႆ ႁဝ်းလႆႈမီးလူၺ်ႈလွင်ႈပၢႆးႁူႉပိင်ႇၺႃႇတၢင်းဝူၼ်ႉ ၼင်ႇၵႃႈဢၼ်တူဝ်ႁဝ်းမီးယူႇၼၼ်ႉၼႆ ႁဝ်းပွင်ပဵၼ်လႆႈၸိူင်ႉႁိုဝ် ပိူၼ်ႈႁွင်ႉဝႃႈ ၵႃႈဝၵ်ႉမႁႃလႆႈ ၵႃႈဝႆႉလႆႈ ၵႃႈဝႃႈလႆႈပွင်ပဵၼ်ၼၼ်ႉၼႆၶႃႈၼေႃႈ။ မီးၸိူင်ႉႁိုဝ်ၼႆၵေႃႈ ပၢႆးပိင်ႇၺႃႇတၢင်းဝူၼ်ႉ ဢၼ်ႁဝ်းၶႃႈ ၼႂ်းပီႈၼွင်ႉၵူၼ်းၼုမ်ႇ ၼႃႇဝႃႈ ၸၢဝ်းၶိူဝ်းတႆးၼႆၶႃႈၼေႃႈ။ ၵူၼ်းၼုမ်ႇၼၼ်ႉၵေႃႈ ၸၢဝ်းၶိူဝ်းတႆး တီႈဢၼ်လႆႈၵႂႃႇသွၼ် ၵႂႃႇႁဵၼ်း ၵႂႃႇလဵပ်ႈႁဵၼ်း ဝၢၼ်ႈပိူၼ်ႈမိူင်းပိူၼ်ႈ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇ လိၵ်ႈလၢႆးၵႂၢမ်းပိူၼ်ႈၼၼ်ႉၼႆ ႁဝ်းမေႃမႃး ႁဝ်းဢွၵ်ႇမႃး ႁဝ်းပဵၼ်ၸိူင်ႉႁိုဝ်မႃးၼႆၵေႃႈ ႁဝ်းလႆႈဝၢႆႇပွၵ်ႈၶိုၼ်းႁိူၼ်းၼႆၵေႃႈ ဢဝ်ဝႆႉၼႂ်းဢူၵ်းၼႂ်းဢွၵ်းၼႂ်းဢေႃႁဝ်း မီးယူႇၵႃႈၼၼ်ႉၵူၺ်းၶႃႈ။ ပေႃးႁဝ်းဢမ်ႇ ပိူၼ်ႈၽၢဝ်ႇ ဢမ်ႇဢဝ်ဢွၵ်ႇမႃးၸႂ်ႉတိုဝ်း ဢမ်ႇဢဝ်ဢွၵ်ႇမႃးလၢတ်ႈပၼ် ဢမ်ႇဢဝ်ဢွၵ်ႇမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼႆ ဢမ်ႇမီးၽွၼ်းလီသင်ၶႃႈ တွၼ်ႈတႃႇပၢႆးဝူၼ်ႉၶွင်ၶႃႈၶႃႈၼႃႇ။ တွၼ်ႈတႃႇၶႃႈတႄႉ ၼိုင်ႈ ၶႃႈဝူၼ်ႉဝႃႈ ၶႃႈမီးပၢႆးဝူၼ်ႉၸိူင်ႉႁိုဝ်ၼေႃႈ၊ ၶႃႈမီးၵႂၢမ်းလၢတ်ႈၵႂၢမ်းၸႃၸိူင်ႉႁိုဝ်၊ ၶႃႈမီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ၼင်ႇဢၼ် ၸိူင်ႉၼင်ႇၶႃႈဝႃႈၼၼ်ႉၶႃႈၼေႃႈ၊ ၵႃႈဝၵ်ႉမႁႃလႆႈ ၵႃႈဝႃႈလႆႈ ပွင်ပဵၼ် ပဵၼ်ၸိူင်ႉႁိုဝ် ၸွႆႈၸိူင်ႉႁိုဝ်ၵေႃႈလႆႈ။ ၼိုင်ႈ ၸွႆႈမွၵ်ႇ ၸွႆႈလၢတ်ႈ ၸွႆႈပၼ်ႁၼ်တၢင်းႁၼ်ထိုင် ၸွႆႈပၼ်ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း ၸွႆႈပၼ်ၼင်ႇႁိုဝ် ပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉၶႃႈၼေႃႈ၊ ဢၼ်ယူႇၼႂ်းမိူင်းထႆး ဢၼ်ယူႇၼႂ်းတၢင်ႇမိူင်း ဢၼ်ပိူၼ်ႈႁူႉလိၵ်ႈပိူၼ်ႈၵႂၢမ်းပိူၼ်ႈ ႁႂ်ႈပီႈၼွင်ႉၵူၼ်းတႆးၵေႃႈ ၶႅၼ်ႇၼႃႇ ၵႅၼ်ႇၼႃႇ လုင်းလႅၼ်ႇၼမ်ၼႃႇၶႃႈၼႃႇ။ တႄႇပေႃးမႃးလၢတ်ႈလူၺ်ႈလွင်ႈတၢင်းပွတ်းမိူင်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉၶႃႈၼႃႇ ႁဝ်းၶႃႈပဵၼ်ပီႈၼွင်ႉၵူၼ်းတႆး ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းတႆး ႁဝ်းၶႃႈပဵၼ်ၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆးမိူၼ်ၵၼ်ၼႆ။ သင်ၸိူဝ်ႉဝႃႈ ႁဝ်းႁႃးပီႈၼွင်ႉဢမ်ႇမေႃႁၵ်ႉၵၼ်၊ သင်ၸိူဝ်ႉဝႃႈ ႁဝ်းႁႃးပီႈၼွင်ႉဢမ်ႇမေႃပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်၊ သင်ၸိူဝ်ႉဝႃႈ ႁဝ်းႁႃးပီႈၼွင်ႉဢမ်ႇမေႃဝူၼ်ႉ လႄႈ ၶႆႈၸႂ်ထိုင်ၵၼ်၊ ႁဝ်းႁႃးပီႈၼွင်ႉမီးပိင်ႇၺႃႇ မီးပၢႆးဝူၼ်ႉၼမ်ပၢၼ်ႁိုဝ်ၵေႃႈယဝ်ႉ မူၵ်းယူႇၼႂ်းဢူၵ်း ၸွၵ်းယူႇၼႂ်းၸႂ်ၵေႃႈယဝ်ႉၼႆ ပေႃးႁဝ်းဢမ်ႇဢဝ်မႃးပိုတ်ႇၽႄ ႁဝ်းဢမ်ႇမႃးပိုၼ်ၽၢဝ်ႇပၼ် ႁဝ်းဢမ်ႇဢဝ်တၢင်းႁူႉ ဢၼ်ၼင်ႇၵၢၼ်ႁဝ်းမီးလႆႈၼၼ်ႉ မႃးလၢတ်ႈထိုင် ပွင်ႇလႅင်းထိုင်ၵၼ်ၼႆ မၼ်းၵေႃႈဢမ်ႇမီးၽွၼ်းလီသင်ၶႃႈၼႃႇ။ ၵွပ်ႈလူၺ်ႈလွင်ႈၶၢဝ်ႇ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၸွင်ႈၸၢႆးဝၼ်းၶျွင်ႈၼႆႉၶႃႈၼႃႇ မီးၶၢဝ်ႇငၢဝ်းၸိူင်ႉႁိုဝ်ၼႆ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ တီႈငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ ၶႃႈႁဝ်းၸင်ႇလႆႈဢဝ်ပဵၼ်ၶလိပ်ႉ မၼ်းၵေႃႈႁဵတ်းပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ ပိူဝ်ႈတႃႇတေတၢင်ႇလူင်းၵႂႃႇ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး လႆႈထွမ်ႇလႆႈငိၼ်း လႆႈၶဝ်ႈမႃးႁူႉမႃးႁၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်း ၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၽႃႇသႃႇ ၽိင်ႈငႄႈၽိင်ႈထုင်းၵႂၢမ်းပိူၼ်ႈၼၼ်ႉၼႆ ၶဝ်ၵေႃႈလၢတ်ႈလႆႈ ၶဝ်ၵေႃႈလၢတ်ႈလႆႈ ၶဝ်ဢမ်ႇလၢတ်ႈၵႂၢမ်းတႆး ၶဝ်လၢတ်ႈၵႂၢမ်းပိူၼ်ႈလူၺ်ႈတႃႇသေႇ ႁႂ်ႈပေႃးၸွတ်ႇပေႃးၸေးၵူႈၶေႃႈၵူႈၵမ်းၼႆ ၶဝ်ၵေႃႈလၢတ်ႈလႆႈ။ တႄႇၶႃႈႁဝ်းမႃးဝူၼ်ႉတူၺ်းလူၺ်ႈလွင်ႈ ၵၢၼ်တီႈၶဝ်ႁဵတ်းပဵၼ်ၶျွင်ႈၶၢဝ်ႇ ႁိုဝ်ဝႃႈၶျွင်ႈၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်း ၶၢဝ်ႇငၢဝ်းၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉၵူၼ်းတႆး တူဝ်ၶႃႈၵေႃႈပဵၼ်ပီႈၼွင်ႉၵူၼ်းတႆး ၶႃႈၵေႃႈတေလၢတ်ႈလူၺ်ႈလွင်ႈၵၢၼ်ပဵၼ်ၽႃႇသႃႇၵႂၢမ်းတႆးႁဝ်း ဢမ်ႇဝႃႈတူဝ်လိၵ်ႈ တူဝ်လႂ်ၵေႃႈယဝ်ႉၶႃႈၼႃႇ လူဝ်ႇလႆႈပဵၼ်ၵႂၢမ်းတႆးႁဝ်း လိၵ်ႈတႆးႁဝ်း ဢၼ်တေလၢတ်ႈႁႂ်ႈပွင်ႇလႅင်းၸႅင်ႈထိုင်လႄႈ ႁႂ်ႈပဵၼ်လိၵ်ႈတႆးႁဝ်းၼၼ်ႉ ပေႃးဢမ်ႇယႃႇလွတ်ႈလႆႈၼၼ်ႉ ႁဝ်းၵေႃႈဢမ်ႇလၢတ်ႈၶႃႈၼႃႇ။ ပဵၼ်ဝီႇတီႇဢူဝ်ႇႁူဝ်ၼႆႉၶႃႈၼႃႇ ၵူႈႁူဝ် ၵူႈဝီႇတီႇဢူဝ်ႇ မၼ်းၵေႃႈၵူႈႁူဝ် ဢၼ်ပူၼ်ႉမႃး ၵူႈႁူဝ်ၶေႃႈၶႃႈၼႃႇ ဢၼ်ၶႃႈလႆႈႁဵတ်းပဵၼ်ၶလိပ်ႉ ႁိုဝ်ႁဵတ်းပဵၼ်ဝီႇတီႇဢူဝ်ႇ တၢင်ႇလူင်းၵႂႃႇဝႆႉပၼ်တၢင်းၶျွင်ႈယူႇထုပ်ႉၶွင်ၶႃႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၶႃႈၼႃႇ။ လူၺ်ႈလွင်ႈပေႃးပဵၼ်ၽႃႇသႃႇၵႂၢမ်းပိူၼ်ႈၼႆႉ ပေႃးဝႄႈလွတ်ႈလႆႈယူႇ ၶႃႈႁဝ်းတေဢမ်ႇလၢတ်ႈ။ ၼိုင်ႈ ၶႃႈမႃးႁဵတ်းၶျွင်ႈ ပဵၼ်ၶျွင်ႈဝီႇတီႇဢူဝ်ႇ မႃးႁဵတ်းၶျွင်ႈ ပဵၼ်ၶျွင်ႈၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလူၺ်ႈလွင်ႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၵဵဝ်ႇၵပ်းလူၺ်ႈလွင်ႈမႃးဝူၼ်ႉလႆႈၶႆႈၸႂ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ဢမ်ႇဝႃႈၼွင်ႉယိင်းၼွင်ႉၸၢႆး ဢမ်ႇဝႃႈပႃႈၼႃႉလုင်းဢႃ ဢမ်ႇဝႃႈ ပီႈဢၢႆႈပီႈၼၢင်း ၵူႈၸဝ်ႈၵူႈတူၼ်ၵူႈပႃး ၼုမ်ႇႁၢႆးၸၢႆးယိင်း သၢမ်ပၢၼ်ၸဵတ်းသႅၼ်းၶႃႈၼေႃႈ။ တီႈဢၼ်ၶိုၼ်ႈၸိုဝ်ႈဝႃႈပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း ၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆးႁဝ်း တီႈဢၼ်ယူႇတၢင်းၼႂ်းမိူင်းတႆးပွတ်းပိုၼ်ႉၼၼ်ႉ တီႈဢၼ်ပဵၼ် FC ၶွင်ၶႃႈႁဝ်းၼေႃႈ ၼၼ်ႉၵေႃႈ တီႈၽူႈတီႈပၼ်ႁႅင်းၶၼ်ၶႃႈႁဝ်းယူႇၼၼ်ႉၼႆ ၼင်ႇႁိုဝ်ပေႃးတေလႆႈႁူႉၵဵဝ်ႇၵပ်းလွင်ႈ ၶေႃႈမုၼ်းၶၢဝ်ႇသၢၼ် လၢတ်ႈၼႄလွင်ႈၵႂၢမ်းတႆးႁူဝ်ပၢၵ်ႇတဵမ် ၼႆၶႃႈၼေႃႈ မႃးပွင်ႇလႅင်းၸႅင်ႈထိုင် ႁႂ်ႈပဵၼ်ၵႂၢမ်းတႆးႁဝ်း ၽႃႇသႃႇတႆးႁဝ်း ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉၼႆ ၶေႃႈလႂ် ၵႂၢမ်းလႂ် မၢင်ၶေႃႈမၢင်ၵမ်း ဢၼ်ၶႃႈလႆႈမီးၵႂၢမ်းပိူၼ်ႈ လိၵ်ႈပိူၼ်ႈ လႆႈလၢတ်ႈလႄႈ သပ်းလႅင်းလူင်းၵႂႃႇၼၼ်ႉ မၢင်ၶေႃႈမၢင်ၵမ်းၼႆႉ မၼ်းတေမႃးပိၼ်ႇပဵၼ်ၵႂၢမ်းတႆး ပႅပ်ႇၵႅတ်ႇတဵမ်တူဝ်ႁူဝ်ပၢၵ်ႇမၼ်း ဢမ်ႇလႆႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် တွင်ႈၶဝ်ႈဢူၵ်းၶဝ်ႈၸႂ်ၼႆၶႃႈ ၽွင်ႈၶႃႈၼႃႈ။ လႄႈၵေႃႈ ပေႃးယၢတ်ႇလူတ်းလႆႈယူႇ ၵႂၢမ်းပိူၼ်ႈလီၵႂႃႇၼႃႈ ၶႃႈဢမ်ႇလၢတ်ႈၶႃႈ။ လွင်ႈၵၢၼ်ထမ်းၶျွင်ႈ ႁိုဝ် ထမ်းၶလိပ်ႉ ႁိုဝ် ထမ်းဝီႇတီႇဢူဝ်ႇၼႆႉၶႃႈၼႃႈ ထမ်းပဵၼ်ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၶႃႈၼႃႈ ၶဝ်တေဢဝ်ပဵၼ်ၵႂၢမ်းတႆးႁဝ်း ႁူဝ်ပၢၵ်ႇတဵမ် လၢတ်ႈပဵၼ်ၵႂၢမ်းတႆးႁဝ်း ႁႂ်ႈပေႃးၸႅင်ႈလႅင်းၸႅင်ႈထိုင် ႁႂ်ႈပေႃးႁူႉထိုင်ၼၼ်ႉၶႃႈၼႃႈ ၶဝ်တေမႃးတေႃႇတႆႇပိုၼ်ၽၢဝ်ႇပၼ်ၼႃႈ။ ၵႂၢမ်းမၢင်ၶေႃႈမၢင်ၵမ်းၼႆႉ မၢင်မဵဝ်းၼႆႉ ၵႂၢမ်းတႆးႁဝ်းဢမ်ႇမီးၶႃႈၼေႃႈ ႁဝ်းတူဝ်လႆႈလၢတ်ႈပဵၼ်ၵႂၢမ်းၽႃႇသႃႇပိူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈ တၢင်းႁူႉပိင်ႇၺႃႇၼႆႉ မၢင်ၸိူဝ်းမၢင်မဵဝ်း ၶႃႈၵေႃႈဢမ်ႇလႆႈဢဝ်မႃး ဝူၼ်ႉဢွၵ်ႇမႃးၵေႃႉလဵဝ် ႁဵတ်းဢွၵ်ႇမႃးၵေႃႉလဵဝ်ၶႃႈၼႃႈ။ မၢင်ၸိူဝ်းမၢင်မဵဝ်း ၵဵဝ်ႇၵပ်းလွင်ႈၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတွၼ်း ၶၢဝ်ႇသၢၼ်ဝၢၼ်ႈမိူင်းၼႃႈ ႁဝ်းၵေႃႈလူဝ်ႇလႆႈ ပိုင်ႈဢိင်တီႈပိူၼ်ႈမႃးထႅင်ႈႁေၼေႃႈ ႁဝ်းတေလႆႈမႃးထတ်းသၢင်ဝူၼ်ႉ မီးပိၼ်ႇပဵၼ်တႅမ်ႈမၢႆပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉၼႃႈ။ မၼ်းၵေႃႈလူၺ်ႈလွင်ႈ တူဝ်လႆႈလၢတ်ႈပဵၼ်ၶၢဝ်ႇငၢဝ်းဝၢၼ်ႈမိူင်းလႄႈ ငဝ်းလၢႆးၼွၵ်ႈမိူင်းၼၼ်ႉၼႆ ၼိုင်ႈ ၵႂၢမ်းတႆးႁဝ်းတွင်ႈဝူၼ်ႉထိုင်လႄႈ ၸႂ်ထိုင်ပဵၼ်ၼမ်ႇပၢတ်ႈၼိုင်ႈၶႃႈၼႃႈ။ ၶေႃႈထီႉသွင်မႃး ၶႃႈတေမႃးဝူၼ်ႉလူၺ်ႈလွင်ႈ ၵႂၢမ်းပိူၼ်ႈလိၵ်ႈပိူၼ်ႈၽႃႇသႃႇပိူၼ်ႈၼၼ်ႉ ၶႃႈတေဝႆႉၼမ်ႇပၢတ်ႈသွင်ၼႆၶႃႈၼႃႈ။ ၼိုင်ႈ ၵႂၢမ်းတႆး လိၵ်ႈတႆး ၵူႈၸိူဝ်ႉၵူႈလွင်ႈ ၵဵဝ်ႇၵပ်းလွင်ႈၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၶျွင်ႈၼႆၶႃႈၼႃႈ ၵဵဝ်ႇၵပ်းလွင်ႈၶျွင်ႈၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ငဝ်းလၢႆးၼွၵ်ႈမိူင်းၼႆ ၶႃႈၵေႃႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်။ တႄႉဝႃႈ မီးၶၢဝ်ႇငၢဝ်းမီးလႄႈၶႃႈၼႃႈ မၢင်ၸိူဝ်းမၢင်မဵဝ်း ပၢႆးႁူႉပၢႆးဝူၼ်ႉ ၵူၼ်းႁဝ်းၸိူင်ႉၼႆဝႃႈၼႆၶႃႈၼႃႈ မီးၼမ်ၵႃႈႁိုဝ်ၵႃႈႁမ်ႉပေႃး တႄႉဝႃႈ ပေႃးႁဝ်းမီးၼမ်ယဝ်ႉ ႁဝ်းမီးပၢႆးဝူၼ်ႉၼမ်ယဝ်ႉ ႁဝ်းလူင်ႉလႅမ်ယဝ်ႉ ႁဝ်းႁဵၼ်းၸူပ်း ႁဝ်းဢွင်ႇၼၼ်ႉၼႆႉမႃး ၵူႈတီႈၵူႈလႅင်ယဝ်ႉၼႆ ပေႃးႁဝ်းဢမ်ႇမႃးဢဝ်မႃးၸႂ်ႉတိုဝ်း ၼႂ်းယၢမ်းတီႈႁဝ်းမီးဢသၢၵ်ႈသၢႆၸႂ် ယူႇၼႂ်းၸၢတ်ႈပၢၼ်ၵူၼ်းၵႂႃႇယူႇၼႆၼႆ ပေႃးႁဝ်းဢမ်ႇဢဝ်မႃးၸႂ်ႉမႃးတိုဝ်းၼႆ ႁဝ်းဢမ်ႇတေၸႂ်ႉမိူဝ်ႈလႂ်ၶႃႈလႃႇၼေႃႈ။ ဢသၢၵ်ႈ တင်ႈတႄႇမိူဝ်ႈဢသၢၵ်ႈႁဝ်းလႆႈ 7 ၶူပ်ႇထိုင် 15 ပီၼႃႇ ဢသၢၵ်ႈႁဝ်းလႆႈ 15 ပီ 15 ၶူပ်ႇၼၼ်ႉ ၼၼ်ႉၵေႃႈ ၶဝ်ႈမႃးၼႂ်း 18 ၶူပ်ႇၼၼ်ႉၼႆ ႁဝ်းၶႃႈပဵၼ်လုၵ်ႈဢွၼ်ႇ ၼုမ်ႇႁၢႆးၸၢႆးယိင်းၼႆ ႁဝ်းလႆႈမီးတၢင်းဢၢၼ်း ႁဝ်းလႆႈမီးပုၼ်ႈၽွၼ်း တီႈလႆႈၵႂႃႇသွၼ် ၵႂႃႇႁဵၼ်း ၵႂႃႇလဵပ်ႈႁဵၼ်းၼၼ်ႉၼႆ ႁဝ်းၵေႃႈၶတ်းၸႂ်ႁႃ ၶတ်းၸႂ်ၵဵပ်း ၶတ်းၸႂ်တႅမ်ႈ ၶတ်းၸႂ်ဢၢၼ်ႇ ၶတ်းၸႂ်တူၺ်းၶႃႈၼႃႇ လိၵ်ႈလၢႆးတႆးႁဝ်း ပိင်ႇၺႃႇတႆးႁဝ်းၼေႃႈ ဢၼ်ႁဝ်းၶႃႈပဵၼ်ပီႈၼွင်ႉၸုမ်းၸိူဝ်ႉၶိူဝ်းတႆးၼၼ်ႉ ဢၼ်လႆႈသွၼ်လိၵ်ႈတႆး တီႈဢၼ်ပၢႆးႁူႉပၢႆးဝူၼ်ႉတွၼ်ႈတႃႇ ပဵၼ်ႁႅင်းၵူၼ်းၼုမ်ႇတႆးႁဝ်းၼေႃႈ ၼႂ်းပၢၼ်ႁဝ်းၼႃႇၶႃႈၼေႃႈ ၼိုင်ႈ ပၢၼ် 8 ၶူပ်ႇထိုင် 15 ၶူပ်ႇ ပၢၼ် 15 ထိုင် 18 ပီၼႃႇၶႃႈၼႃႇ ႁဝ်းပဵၼ်ၽွင်းယၢမ်းၶၢဝ်းတီႈႁဝ်းလူဝ်ႇႁႃပိင်ႇၺႃႇတၢင်းႁူႉ သႂ်ႇၼႂ်းတူဝ်ၼႂ်းၸႂ်ႁဝ်း ႁႂ်ႈႁဝ်းလူင်ႉလႅမ် ႁဝ်းမီးပၢႆးဝူၼ်ႉၼႃႇၶႃႈၼႃႇ။ ၶေႃႈထီႉသွင်မႃးၼႆ ၵမ်းၼႆႉ ႁဝ်းမီးပၢႆးဝူၼ်ႉ ႁဝ်းမီးတၢင်းႁူႉယဝ်ႉၼႆ ၵမ်းၼႆႉ ႁဝ်းၵေႃႈႁဵၼ်းၵႂႃႇ ဢွင်ႇၵႂႃႇ ၶိုၼ်ႈၵႂႃႇလႄႈ ႁဵၼ်းၵႂႃႇမႃးၼႆ ႁဝ်းမီးပၢႆးဝူၼ်ႉ ႁဝ်းမေႃၽႃႇသႃႇ လိၵ်ႈပိူၼ်ႈ ၵႂၢမ်းပိူၼ်ႈ ၼမ်ၵႃႈႁိုဝ်ၼႆၵေႃႈ ပေႃးႁဝ်းဢမ်ႇဢဝ်မႃးၸႂ်ႉတိုဝ်း ပေႃးႁဝ်းဢမ်ႇမႃးပိုၼ်ၽၢဝ်ႇပၼ် ပေႃးႁဝ်းဢမ်ႇမႃးမႅင်ႇပၼ် တၢင်းႁူႉႁၼ် တၢင်းႁၼ်ထိုင် တေႃႇပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်းၶိုၼ်းၼႆ ႁဝ်းဢမ်ႇလႆႈၵႂႃႇမႅင်ႇၽႂ်ၶႃႈၼေႃႈ။ ၵွပ်ႈလူၺ်ႈလွင်ႈ လိၵ်ႈတႆး ၵႂၢမ်းတႆး ၽႃႇသႃႇ ၾိင်ႈငႄႈၾိင်ႈထုင်းတႆးႁဝ်းၼႆႉ ႁဝ်းလူဝႆႉပဵၼ်ဢၼ်လမ်ႇလွင်ႈ လႄႈ ဢၼ်ယူႇၼႂ်းလိူတ်ႈၼိူဝ်ႉမၢၵ်ႇၸႂ်ႁဝ်းၵႂႃႇၶႃႈၼႃႇ။ တွၼ်ႈတႃႇႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းတႆးၼႆၵေႃႈ ၼၼ်ႉၵေႃႈ ပၢႆးဝူၼ်ႉလႄႈ တၢင်းႁၼ်ထိုင်ၶွင်ၶႃႈႁဝ်းၼႆႉ ဝႆႉပဵၼ်ဢၼ်ၼမ်ႇပၢတ်ႈၼိုင်ႈၶႃႈၼေႃႈ။ ႁဝ်းပီႈၼွင်ႉၸၢဝ်းၶိူဝ်းတႆး ၶဝ် FC ၶွင်ၶႃႈႁဝ်း ဢမ်ႇဝႃႈယူႇတၢင်းပွတ်းမိူင်းလႂ်ၵေႃႈယဝ်ႉၶႃႈၼႃႇ ဢမ်ႇဝႃႈယူႇတၢင်းပွတ်းမိူင်းတႆး ပွတ်းပိုၼ်ႉ ၵူႈဢွင်ႈတီႈၶႃႈၼႃႇ မၢင်ၶေႃႈမၢင်ၵမ်း မၢင်ၸိူဝ်ႉမၢင်မဵဝ်း ၽူႈၶႃႈလႆႈလၢတ်ႈၽိတ်းလၢတ်ႈၽူၼ်ၵႂႃႇ ထွမ်ႇယဝ်ႉဢမ်ႇပေႃးၶႅမ်ႉၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉၶဝ်ႈမႃးပၼ် တႂ်ႈၶလိပ်ႉ ႁိုဝ် ဝီႇတီႇဢူဝ်ႇၶႃႈၼႃႇ လၢတ်ႈမႃးတၵ်ႉမႃးလႆႈၶႃႈၼႃႇ။ ၶႃႈႁဝ်းပဵၼ်ၵူၼ်းတီႈ ဢမ်ႇဝႆႉၸႂ်ၵႃႈၼွၵ်ႈ ဝႆႉၸႂ်ၼွၵ်ႈ ဝႆႉၸႂ်ၵႃႈၼႂ်း ဢမ်ႇၸႂ်လမ်တေႃႇၽႂ်ၶႃႈၼႃႇ။ ၽႂ်လႃႇၸိူင်ႉႁိုဝ် တူဝ်ၵႃႈပဵၼ်ၶႃႈႁဝ်းၼႆႉ ၶႃႈႁဝ်းဢမ်ႇတွၼ်ႈၵၼ်လႃႇၽႂ်ၶႃႈ။ ၼိုင်ႈ ႁႂ်ႈၶႃႈတေၵႂႃႇၶွမ်းမႅၼ်ႉလႃႇပိူၼ်ႈ၊ သွင် ႁႂ်ႈၶႃႈတေၵႂႃႇဝႃႈပိူၼ်ႈၼႆ ဢမ်ႇၸႂ်ႈ မၼ်းဢမ်ႇၸႂ်ႈ လူၺ်ႈလွင်ႈပၢႆးဝူၼ်ႉၶွင်ၶႃႈႁဝ်းၶႃႈၼႃႇ။ ၼိုင်ႈ ၶႃႈႁဝ်းပဵၼ်ၵူၼ်းတီႈ ဢၼ်တၢင်းႁၼ်ထိုင်၊ သွင် ႁဝ်းပဵၼ်ၵူၼ်းလူဝ်ႇမေႃ ဢၼ်တၢင်းႁူႉတၢင်းဝူၼ်ႉတေႃႇၵၼ်။ ပိူၼ်ႈဝႃႈ ဢၼ်လီၵေႃႈဢဝ် ဢၼ်မဝ်ၵေႃႈပႅတ်ႈ တီႈ မိူၼ်တင်းဝႃႈ ႁဝ်းပဵၼ်ၵူၼ်းၼိုင်ႈမႃး ၼိုင်ႈၸၢတ်ႈၼိုင်ႈပၢၼ် ႁဝ်းပဵၼ်ၵူၼ်းၼိုင်ႈၵေႃႉၼႆၶႃႈၼႃႇ။ ၼိုင်ႈ ပေႃးႁဝ်းပဵၼ်ၵူၼ်းမီးတၢင်းႁူႉ မီးပၢႆးဝူၼ်ႉၶႃႈၼႃႇ တွၼ်ႈတႃႇလူၺ်ႈလွင်ႈတၢင်းႁၼ်ထိုင်ၶႃႈၼႃႇ။ ၼိုင်ႈ ႁဝ်းတေၵဵပ်းလူၺ်ႈလွင်ႈႁဝ်းတူၺ်း ယၢင်ႇၵႃႈ ႁဝ်းၵႂႃႇတူၺ်းဝီႇတီႇဢူဝ်ႇ ႁဝ်းၵႂႃႇတူၺ်း ၵဵဝ်ႇၵပ်းလူၺ်ႈလွင်ႈၸိူင်ႉလိူင်ႈလၢႆမဵဝ်းၵႃႈယဝ်ႉၶႃႈၼႃႇ တီႈပဵၼ်ၵဵဝ်ႇၵပ်းလူၺ်ႈလွင်ႈပၢႆးႁူႉ ၼႂ်းသူဝ်ႇသျႄႇမီႇတီႇယႃႇၵူႈ ၼႂ်းဢွၼ်ႇလၢႆးၵူႈမဵဝ်းမဵဝ်းၼႆၶႃႈၼႃႇ။ ၼိုင်ႈ ပေႃးႁဝ်းဝူၼ်ႉဝႃႈ မၼ်းပဵၼ်တၢင်းႁူႉတၢင်းဝူၼ်ႉတေႃႇႁဝ်း ပဵၼ်ပၢႆးလီၽွၼ်းလီတွၼ်ႈတႃႇႁဝ်းၼႆ ႁဝ်းၵေႃႈၵဵပ်းမႃးၸႂ်ႉ ၵဵပ်းမႃးၸႂ်ႉမႃးသွႆ ဢဝ်မႃးၸႂ်ႉတိုဝ်း ဝႃႈမၼ်းလီတွၼ်ႈတႃႇႁဝ်းမႃးၵေႃႈ မၼ်းလီတွၼ်ႈတႃႇႁဝ်းယူႇႁႃႉၼႆၶႃႈၼႃႇ။ ပေႃးဝႃႈႁဝ်းၵႂႃႇတူၺ်းယဝ်ႉ ႁဝ်းႁၼ်ၶိုၼ်ႈမႃး ၼႃႈၽူင်း ၼႃႈလၢႆး ၼႃႈ ပိူၼ်ႈႁွင်ႉဝႃႈ ၼႃႈၽူင်းႁဝ်းၼႆၶႃႈၼႃႇ ၼႃႈၸေႃးၽူင်းႁဝ်းၼႆႉၼႃႇ ႁဝ်းႁၼ်သေတႃႉ ဢၼ်ၼႆႉၶႅမ်ႉ ႁဝ်းၵေႃႈၵဵပ်းဢဝ်မႃးၸႂ်ႉတိုဝ်း၊ ဢၼ်ၼႆႉဢမ်ႇၶႅမ်ႉ ဢၼ်ၼႆႉဢမ်ႇပေႃးဢူဝ်ႇၶေႇ ဢမ်ႇပေႃးၶႅမ်ႉလႅပ်ႈ ဢမ်ႇမီးၽွၼ်းလီသင် ႁဝ်းၵေႃႈပတ်းပႅတ်ႈၶႃႈၼႃႇ။ ၼိုင်ႈ ၵၢၼ်တီႈႁဝ်းၵႂႃႇတူၺ်းၵူႈလွင်ႈၵူႈၸိူဝ်ႉၵူႈမဵဝ်းၼႃႇ တွၼ်ႈတႃႇပၢႆးဝူၼ်ႉတၢင်းႁၼ်ထိုင်ၶႃႈၼႃႇ ဢမ်ႇဝႃႈၵႂႃႇတူၺ်းသူဝ်ႇသျႄႇမီႇတီႇယႃႇ တူၺ်းဢီႈသင်ၵေႃႈယဝ်ႉ ၼႂ်းၽူင်းၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ၼိုင်ႈ ၵၢၼ်တီႈႁဝ်းတူၺ်းၼၼ်ႉ ၼိုင်ႈ ၶေႃႈထီႉၼိုင်ႈ ပၼ်တၢင်းႁူႉလႄႈ ပၼ်တၢင်းဢမ်ႇလီၶႃႈၼႃႇ။ မၼ်းမီးတၢင်းလီလႄႈတၢင်းဢမ်ႇလီၶႃႈ။ ၼိုင်ႈ ပေႃးႁဝ်းမေႃတူၺ်းၵေႃႈ ပၼ်တၢင်းလီလႄႈတၢင်းႁၼ်ထိုင်ၵၢင်ၸႂ်ႁဝ်းၵေႃႈ ႁဝ်းတေလႆႈၵဵပ်းဢဝ်မႃးၸႂ်ႉ။ ႁဝ်းလႆႈတၢင်းႁူႉ ပိင်ႇၺႃႇတၢင်းဝူၼ်ႉ ၵႃႈၼၼ်ႉ မီးၽွၼ်းလီတွၼ်ႈတႃႇႁဝ်းၵေႃႈ ၵဵပ်းဢဝ်မႃးၸႂ်ႉ။ ပေႃးႁဝ်းတူၺ်းလႄႈ မၼ်းဢမ်ႇပၼ်ၼမ်ႉတွၼ်းၽွၼ်းလီသင်ႁဝ်း မၼ်းဢမ်ႇမီးၽွၼ်းလီတွၼ်ႈတႃႇႁဝ်း။ ၼိုင်ႈ ႁဝ်းတွင်ႈဝူၼ်ႉလူၺ်ႈလွင်ႈဝႃႈ ႁဝ်းဢဝ်မႃးၸႂ်ႉတိုဝ်း ႁဝ်းဢဝ်မႃးႁဵတ်းပဵၼ်ၶလိပ်ႉ ႁိုဝ် ဝီႇတီႇဢူဝ်ႇ တၢင်ႇလူင်းၵႂႃႇ တၢင်းဢွၼ်ႇလၢႆးၼႃႇ တၢင်းလႂ်တၢင်းၼိုင်ႈ။ ပေႃးဝႃႈမၼ်းတေၵႂႃႇတိူဝ်ႉၶိူၵ်ႈ ၵဵဝ်ႇၵပ်းလွင်ႈပီႈၼွင်ႉၸၢဝ်းၶိူဝ်းတႆးႁဝ်း၊ မၼ်းတေၵႂႃႇတိူဝ်ႉၶိူၵ်ႈ ၵဵဝ်ႇၵပ်းလွင်ႈၸုမ်းၸၢတ်ႈၶိူဝ်း ၸုမ်းၸၢတ်ႈၸိူဝ်ႉၶိူဝ်းတႆးႁဝ်းၼႆ ၶႃႈႁဝ်းတေဢမ်ႇဢဝ်မႃးၵဵပ်း ႁဝ်းတေဢမ်ႇဢဝ်မႃးၵဵပ်းမႃးဝူၼ်ႉ ႁဝ်းတေဢမ်ႇဢဝ်မႃးၵဵပ်းမႃးႁဵတ်းၶႃႈၼႃႇ ၼေႃႈ။ ႁဝ်းတွင်ႈႁဵတ်းမိူၼ်ၸိူင်ႉဝႃႈ ႁဵတ်းသင်ၵေႃႈယဝ်ႉ ႁႂ်ႈမၼ်းမၢၼ်ႇ ယူႇၸွမ်းၼႂ်းလွင်ႈမၢၼ်ႇ ၵႂၢမ်းပၵ်းပိူင်ၶွင်မၼ်း။ ၵႂၢမ်းဢင်းၵိတ်ႉၶဝ်ႁွင်ႉဝႃႈ consistency ၼႃႇၶႃႈၼေႃႈ။ မိူၼ်ၵႂၢမ်းထႆးၶဝ်ႁွင်ႉဝႃႈ ทันสม่ำเสมอ ၼႃႇၶႃႈၼေႃႈ။ ၶႃႈယွၼ်းဢၶႂၢင်ႉလၢတ်ႈပဵၼ်ၵႂၢမ်းဢင်းၵိတ်ႉၵႂၢမ်းထႆးဢိတ်းၼိုင်ႈၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ လူၺ်ႈလွင်ႈၵၢၼ်တီႈႁဝ်းႁဵတ်းသင်ၶႃႈယဝ်ႉၼႆ ႁဝ်းလူဝ်ႇလႆႈမီးပၢႆးဝူၼ်ႉ မီးတင်းသတိ ဝီႇရိယ ၼေႃႈ။ ႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၼိုင်ႈၸၢတ်ႈၼိုင်ႈပၢၼ်ၼႆႉ ႁဝ်းႁဵတ်းသင်လႆႈတွၼ်ႈတႃႇ ၸိူဝ်ႉၶိူဝ်းတႆးႁဝ်းၽွင်ႈလႆႈၶႃႈ၊ ႁဝ်းႁဵတ်းသင်ပၼ်တွၼ်ႈတႃႇ ပီႈၼွင်ႉၶိူဝ်းတႆးႁဝ်းလႆႈၽွင်ႈၼႆ ႁဝ်းၵေႃႈလူဝ်ႇမေႃမူၼ်ႉမႄး ထတ်းသၢင်ဝူၼ်ႉတူၺ်း ၵၢပ်ႈပၢၼ်ပၢႆးဝူၼ်ႉမိူဝ်ႈလဵဝ်ၼႆႉၶႃႈၼႃႇ၊ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တေႃႈလဵဝ်ၼႆႉၶႃႈၼႃႇ ပဵၼ်ၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ၼိုင်ႈ ႁဝ်းမီးပိင်ႇၺႃႇ ႁဝ်းလူဝ်ႇလႆႈပၼ်တၢင်းႁူႉထိုင်ၶိုၼ်း။ ႁဝ်းဢမ်ႇလႆႈ ႁဝ်းၵိူတ်ႇပဵၼ်ၵူၼ်းမႃး ၼိုင်ႈၸၢတ်ႈၼိုင်ႈပၢၼ် ႁဝ်းဢမ်ႇလႆႈၵႂႃႇယူႇၼႂ်းၼႃႈသိုၵ်း ႁဝ်းဢမ်ႇလႆႈဢဝ်တူဝ်ႁႅင်းႁဝ်းၵႂႃႇၸွႆႈ ၵႂႃႇႁၢပ်ႇၵၢၼ်ထမ်းဝၢၼ်ႈမိူင်းၸွႆႈၼႆ ဢၼ်ၼင်ႇဢၼ်ၵႃႈႁဝ်းမီးပၢႆးဝူၼ်ႉတၢင်းႁူႉၼၼ်ႉ ႁဝ်းၵေႃႈတွင်ႈမေႃပၼ်လၢတ်ႈပၼ် လုၵ်ႈလုၵ်ႈလၢၼ်လၢၼ် ပီႈၼွင်ႉၸၢဝ်းၶိူဝ်းတႆးႁဝ်းၶိုၼ်း။ ႁဝ်းမေႃလိၵ်ႈပိူၼ်ႈၵႂၢမ်းပိူၼ်ႈ ႁဝ်းၵႂႃႇႁၢမ်ႈၵႂႃႇလမ်ႉၵႂႃႇႁဵၼ်းဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းႁူႉပိင်ႇၺႃႇၸိူင်ႉႁိုဝ် ႁဝ်းမီးၸိူင်ႉႁိုဝ် ႁဝ်းၵေႃႈလူဝ်ႇမႃးလၢတ်ႈပၼ်ၵၼ်။ ႁဝ်းႁႃးပီႈၼွင်ႉ ၸုမ်းၸိူဝ်ႉၶိူဝ်းတႆးမိူၼ်ၵၼ်။ ပေႃးဝႃႈႁဝ်းဢမ်ႇမေႃပွင်ႇလႅင်းၸႅင်ႈထိုင်ၵၼ်၊ ပေႃးဝႃႈႁဝ်းဢမ်ႇမေႃႁၵ်ႉၵၼ်၊ ပေႃးဝႃႈႁဝ်းဢမ်ႇမေႃၶဝ်ႈၸႂ်တိူင်ႇပၢင်ႇႁႃၵၼ်ၼႆ မိူဝ်ႈလႂ်လႃႇ ႁဝ်းတေမီး ၵႂၢမ်းမၼ်းႁွင်ႉၸိုဝ်ႈဝႃႈ น้ำหนึ่งใจเดียว ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ น้ำหนึ่งใจเดียว ၼႆ ပဵၼ်ၵႂၢမ်းထႆးၶႃႈၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းဢင်းၵိတ်ႉ ပိူၼ်ႈႁွင်ႉဝႃႈ number one ၼမ်ႇပၢတ်ႉ 1 ၶႃႈၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းထႆးၵေႃႈ မၢႆၵႂၢမ်းဝႃႈ ความสามัคคี ၼႆၶႃႈၼေႃႈ။ สามัคคี ၶႃႈၼႃႇ။ ความสามัคคี ၼႆႉ မၼ်းတေမီးၶႃႈလူး။ ၵႂၢမ်းထႆးၼႆႉ ၵႂၢမ်းၸိူဝ်ႉၸၢတ်ႈထႆးၼႆႉ မၼ်းတေမီး ความสามัคคี ၶႃႈၼႃႇ။ ပေႃး 8 မူင်းၵၢင်ၼႂ် တေႁွင်ႉ တွၵ်ႇတႅၵ်ႇ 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 တေႁွင်ႉၵမ်းလဵဝ်ဢႃႈ။ ၼၼ်ႉမၢႆၵႂၢမ်းဝႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းၵူၼ်းမိူင်းထႆးၶဝ် ၵူႈၸဝ်ႈၵူႈၵေႃႉ လူဝ်ႇဢၢၼ်ႇၵူၼ်းလူင် ဢၼ်လႂ်သေဢမ်ႇဝႃႈ တီႈယူႇၼႂ်းၽႅၼ်ႇလိၼ်ၸိုင်ႈထႆးၼႆႉၶႃႈၼႃႇ ပေႃးဝႃႈ 8 မူင်းပၢပ်ႇၼႆ တေမီးၵႂၢမ်းဢၼ်ႁွင်ႉတီႈဝႃႈ ၸူင်းၸၢတ်ႈ ၸူင်းၵႂၢမ်းၸိူဝ်ႉၸၢတ်ႈၸိုင်ႈထႆးၼႆၶႃႈၼႃႇ။ ၵႂၢမ်းၸိူဝ်ႉၸၢတ်ႈၸိုင်ႈထႆး မၼ်းတေမီးမၢႆၵႂၢမ်းဝႃႈ ၵႂၢမ်းဢၼ်ၼႆႉ မၼ်းပွင်ႇလႅင်းထိုင်ဝႃႈ ၸိူဝ်ႉၶိူဝ်းဝၢၼ်ႈမိူင်း မၼ်းၵေႃႈ ၵႂၢမ်းဢၼ်ၽွမ်ႉႁူမ်ႈၵၼ်ၼႆၶႃႈၼေႃႈ။ ၼႆႁဝ်းၵေႃႈလၢတ်ႈလူၺ်ႈလွင်ႈ ဢထိပ်ႉပွင်ႇမၼ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ပဵၼ်ပီႈၼွင်ႉႁဝ်းၶႃႈ FC ၶွင်ၶႃႈႁဝ်း ၵူႈၵေႃႉၵူႈတူၼ် ၵူႈၸဝ်ႈၵူႈတူၼ် ၵူႈပႃးၶႃႈၼႃႇ။ ၶႃႈႁဝ်းၵေႃႈ ယိၼ်းၸူမ်း ၶွပ်ႈၸႂ်ၼမ်သေဢမ်ႇၵႃး ဢၼ်ၽိတ်း ဢၼ်လၢတ်ႈၵႂႃႇၽိတ်းၽွင်ႈ ၽူၼ်ၽွင်ႈ ဢမ်ႇထုၵ်ႇမႅၼ်ႈ ၵႂၢမ်းၶေႃႈလႂ်ၼႆၵေႃႈ ၶႃႈၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၶႃႈၵေႃႈ ယိၼ်းၸူမ်းၼမ်ၼမ်ၶႃႈ တီႈၶဝ်မႃး ပၼ်ဢဵၼ်ပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆ ၶႃႈႁဝ်းၸၢႆးဝၼ်းၼႆႉၵေႃႈ မီးႁႅင်းဢူၵ်းႁႅင်းၸႂ် မီးတၢင်းသိူဝ်းၸႂ်လႄႈ မီးပၢႆးဝူၼ်ႉပၢႆးႁဵတ်းသၢင်ႈ မီး ပိူၼ်ႈႁွင်ႉဝႃႈ မီးႁႅင်းဢူၵ်းႁႅင်းၸႂ် တီႈဢၼ်ပေႃႈမႄႈပီႈၼွင်ႉႁဝ်းၶဝ် ပဵၼ် FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၶဝ်မႃး တိတ်းတၢမ်းပၼ်ႁႅမ်ၵႃႈ ၶဝ်မႃးၵူတ်းလၢႆႉ ၵူတ်းသျႄးပၼ် လႄႈၵေႃႈ ၶဝ်မႃးပဵၼ်ႁႅင်းဢူၵ်းႁႅင်းၸႂ်ၶႃႈႁဝ်း။ ၶႃႈႁဝ်းလႆႈလူင်းၶလိပ်ႉ လႆႈလူင်းဝီႇတီႇဢူဝ်ႇ လႆႈႁဵတ်းၵဵဝ်ႇၵပ်းပႃးလွင်ႈၶၢဝ်ႇဝၢၼ်ႈမိူင်းၼႃႇၶႃႈ တၢင်းႁူႉတၢင်းႁၼ်ထိုင်တေႃႇၵၼ်ၼင်ႇၼႆ။ သင်ၸိူဝ်ႉဝႃႈ ၶႃႈႁဝ်းတၢင်ႇလူင်းၵႂႃႇ ႁဵတ်းလူင်းၵႂႃႇဝႆႉသေတႃႉၼႆ ပေႃးဢမ်ႇမီးပေႃႈမႄႈပီႈၼွင်ႉႁဝ်းၶဝ် မႃးပဵၼ်ႁႅင်းၶႃႈႁဝ်း ပေႃးဢမ်ႇမီးၼိုင်ႈ ဢမ်ႇမီးသွင် ပေႃးဢမ်ႇမီးသွင် ဢမ်ႇမီးသၢမ် ပေႃးဢမ်ႇမီးသၢမ် မီးသီႇ မီးႁႃႈ ငိုၼ်းႁဝ်းၵေႃႈမိူၼ်ၵၼ် ပေႃးဢမ်ႇမီးၼိုင်ႈပျႃး ပေႃးဢမ်ႇမီးသွင်ပျႃး ဢမ်ႇမီးသၢမ်ပျႃး ဢမ်ႇမီးသီႇပျႃး ဢမ်ႇမီးႁႃႈပျႃး ႁဝ်းၵေႃႈၼပ်ႉမိူၼ်ငိုၼ်းၼႃႇၶႃႈၼေႃႈ။ ၵွပ်ႈလူၺ်ႈလွင်ႈၵၢၼ်ႁဵတ်းၶျွင်ႈ ႁိုဝ်ႁဵတ်းဝီႇတီႇဢူဝ်ႇၵေႃႈမိူၼ်ၵၼ် ပေႃးဢမ်ႇမီးၵူၼ်းတိတ်းတၢမ်းၼိုင်ႈၵေႃႉ ၵေႃႈဢမ်ႇမီးသွင် ဢမ်ႇမီးသၢမ် ဢမ်ႇမီးသီႇ ဢမ်ႇမီးႁႃႈ။ ၵွပ်ႈၼႆသေလႄႈ ၶႃႈႁဝ်းၼႆႉ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ်ယႂ်ႇၼမ် ၵူႈၸဝ်ႈၵူႈတူၼ်ၵူႈပႃး ယိၼ်းၸူမ်းတႃႇသေႇၵူႈၶၢဝ်းယၢမ်း။ မိူဝ်ႈလႂ်သေဢမ်ႇဝႃႈ ၶႃႈပိုတ်ႇ ၶႃႈမႃးၽုၺ်ႇတူၺ်း လူၺ်ႈလွင်ႈဝီႇတီႇဢူဝ်ႇ ႁူဝ်လႂ်တီႈဢၼ်ၶႃႈႁဝ်းလၢတ်ႈၽိတ်းႁႃႉ လၢတ်ႈထုၵ်ႇႁႃႉ ဢၼ်ၶႃႈႁဝ်းႁဵတ်းလူင်းၵႂႃႇ တၢင်ႇလူင်းၵႂႃႇၼၼ်ႉႁႃႉၼႆ ပေႃးၶႃႈႁဝ်းလႆႈႁၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး လႆႈၵူတ်းႁူဝ်မႄႈပူင်ႉပၼ်ႁေ လႆႈၵူတ်းႁူဝ်ၸႂ်ပၼ်ႁေ လႆႈၶဝ်ႈမႃးတိတ်းတၢမ်းႁေၼႆ ၶႃႈၵေႃႈလႆႈႁၼ် ပေႃႈမႄႈပီႈၼွင်ႉၶဝ် ၶွမ်ႇမႅၼ်ႉမႃးႁေ ပၼ်တၢင်းႁၼ်ထိုင်ႁေၼႃႇ ၶႃႈၵေႃႈယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ် လႄႈၵေႃႈ ၶႃႈၵေႃႈမီးတၢင်းသိူဝ်းၸႂ်။ ၼိုင်ႈ ၶႃႈၵေႃႈမီးတၢင်းသိူဝ်းၸႂ် တီႈဢၼ်ၶႃႈလႆႈႁဵတ်းၶလိပ်ႉ လႆႈႁဵတ်းဝီႇတီႇဢူဝ်ႇလူင်းၵႂႃႇပၼ်။ သွင် ၶႃႈၵေႃႈပျေႃႇၸႂ်လႄႈမူၼ်ႈၸႂ် ဢၼ်ၶႃႈၵေႃႈလႆႈႁဵတ်း လႆႈပၼ်တၢင်းႁူႉတၢင်းႁၼ်ထိုင်တေႃႇပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်းၶိုၼ်း။ ၶႃႈႁဝ်းလီၸႂ်လႄႈ ပျေႃႇၸႂ်မူၼ်ႈၸႂ် တဵမ်ဢူၵ်းတဵမ်ၸႂ် ၼွၼ်းလိုၵ်ႉဢမ်ႇဝႃႈ ၶႃႈတႃလပ်းတႃၼွၼ်းဢမ်ႇဝႃႈ သဵင်ႈၶၢဝ်းယၢမ်းဢမ်ႇဝႃႈ ၶႃႈၼႃႇ ၶႃႈၵေႃႈ ဝႆႉလိူင်ႇဢွၼ်ႇဢိတ်းၵူၺ်းၶႃႈၼႃႇ လွင်ႈၼၼ်ႉ။ တႄႇလူၺ်ႈလွင်ႈပီႈၼွင်ႉၸၢဝ်းၶိူဝ်းတႆး ၵူၼ်းၶိူဝ်းတႆးႁဝ်း FC ၶွင်ၶႃႈ ၸၢဝ်းတႆးၵူႈၵေႃႉ ၶႃႈတေဝႆႉဢၼ်လမ်ႇလွင်ႈ လွင်ႈယႂ်ႇၶႃႈၼႃႇ။ မၢင်ဝၼ်းပေႃးၶႃႈဢမ်ႇလႆႈလူင်းဝီႇတီႇဢူဝ်ႇ တၢင်ႇၶလိပ်ႉလူင်းၵႂႃႇ ၶႃႈတေဝူၼ်ႉထိုင်ပေႃႈမႄႈပီႈၼွင်ႉ FC ၶွင်ၶႃႈယဝ်ႉ။ ဢူဝ်း တေမီး FC ၶွင်ၶႃႈ တေမီးပေႃႈမႄႈပီႈၼွင်ႉ တီႈၶဝ်ႈမႃးပၼ်ႁႅင်းဢူၵ်းၸႂ်ၶႃႈ တီႈပႂ်ႉတိတ်းတၢမ်း ပႂ်ႉတူၺ်းယူႇ ၶႃႈၵေႃႈဢမ်ႇလႆႈလူင်းၶလိပ်ႉလူင်းဝီႇတီႇဢူဝ်ႇၼႃႇ ၶႃႈၸႂ်ဢမ်ႇပေႃးလီၶႃႈၼႃႇ။ ၶႃႈၵေႃႈတေႃႈ ၼင်ႇႁိုဝ်ပေႃးတေလႆႈႁႃတၢင်းႁူႉ ႁၼ်တၢင်းႁၼ်ထိုင် ပၢႆးဝူၼ်ႉပၢႆးပိင်ႇၺႃႇ ဢၼ်ၶႃႈႁဝ်းမီးယူႇၼၼ်ႉ လႄႈၵေႃႈ ဢဝ်တၢင်းႁူႉ ဢဝ်တၢင်းဝူၼ်ႉ ၼင်ႇဢၼ်ၶႃႈႁဝ်းဝၵ်ႉဝႃႈလႆႈ ၵႃႈလႆႈပွင်ပဵၼ် ဢၼ်ႁႃမႃးလႆႈၼၼ်ႉၼႆ လၢတ်ႈလႆႈၸိူင်ႉႁိုဝ် တွပ်ႇလႆႈၸိူင်ႉႁိုဝ် ႁဵတ်းလႆႈၸိူင်ႉႁိုဝ် တၢင်ႇလႆႈၸိူင်ႉႁိုဝ် ၵဵဝ်ႇၵပ်းလွင်ႈဝီႇတီႇဢူဝ်ႇ ႁူဝ်ၶေႃႈ ၶၢဝ်ႇငၢဝ်း ၶၢဝ်ႇသၢၼ် ဝၢၼ်ႈမိူင်းၵူႈမဵဝ်းၼၼ်ႉၼႆ သင်ၸိူဝ်ႉဝႃႈ ၶႃႈႁဝ်းမီးၶၢဝ်းယၢမ်းတၼ်းၼႆ ၸိူင်ႉမိူဝ်ႈလႂ်သေဢမ်ႇဝႃႈ ၶႃႈတေမႃးၶတ်းၸႂ်ႁဵတ်း ၶတ်းၸႂ်ႁႃ ၶတ်းၸႂ်တႅမ်ႈ ၶတ်းၸႂ်မၢႆ ၶတ်းၸႂ်တၢင်ႇလူင်း ၶတ်းၸႂ်ၸႂ်ႉ လူၺ်ႈလွင်ႈၽႆး ၼႃႇၶႃႈၼေႃႈ၊ လွင်ႈၽႆး လွင်ႈသၢႆတႃ လွင်ႈၵၢၼ်တတ်းတေႃႇ ၼႃႇၶႃႈၼေႃႈ၊ လွင်ႈၵၢၼ်ၸႂ်ႉၶွမ်ႇပိဝ်ႇတႃႇ လွင်ႈၵၢၼ်ၸႂ်ႉၽူၼ်းၵူႈမဵဝ်း ၼႃႇၶႃႈ တီႈဢၼ်ႁဝ်း ၼင်ႇႁိုဝ် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတႆးႁဝ်းလႄႈ FC ၶွင်ၶႃႈ ၶဝ်မႃးပၼ်ႁႅင်းၶႃႈၼႃႇ၊ ၼိုင်ႈ လႆႈတူၺ်းၵႂႃႇ ၼိုင်ႈ လႆႈတၢင်းႁူႉဢီႈသင်ၽွင်ႈ၊ သွင် လႆႈတူၺ်းၵႂႃႇ လႆႈၸေႃႇၸွမ်းမူၼ်ႈၸွမ်းယူႇႁႃႉ ၼႃႇၶႃႈၼေႃႈ၊ သၢမ် လႆႈၶဝ်ႈမႃးတူၺ်းယဝ်ႉ ၶၢဝ်ႇသၢၼ်ဝၢၼ်ႈမိူင်းၼႆႉ ငဝ်းလၢႆးၼွၵ်ႈမိူင်းၼႆႉ ပီႈၼွင်ႉၶဝ်ၵေႃႈ လႆႈႁူႉၵႂႃႇၼႆၶႃႈၼေႃႈ၊ လႆႈပၼ်တၢင်းႁၼ်ထိုင် လႆႈပၼ်ၽွၼ်းလီၼႃႇ ပီႈၼွင်ႉၶဝ် လႆႈတူၺ်းၵႂႃႇၼၼ်ႉၼႆၼေႃႈ။ ၶဝ်ႈမႃးတူၺ်းယဝ်ႉ ႁႂ်ႈၸေႃႇၸႂ် မူၼ်ႈၸႂ် သိူဝ်းၸႂ်ၼႆၶႃႈၼေႃႈ။ ၶဝ်ႈမႃးတူၺ်းယဝ်ႉ ယႃႇပေႁႂ်ႈလႆႈဝႃႈၵၼ်ဝႃႈ မၼ်းဢမ်ႇၶႅမ်ႉ မၼ်းပဵၼ်ၸိူင်ႉၼႆ မၼ်းပွတ်းၼႃႇ မၼ်းယၢဝ်းၼႃႇ သဵင်ဢမ်ႇယိၼ်းလီ သဵင်လင် သဵင်ၵႅပ်ႈ လၢတ်ႈဢမ်ႇပေႃးထုၵ်ႇ ဢမ်ႇပေႃးမႅၼ်ႈၼႆ လၢတ်ႈလႆႈၶႃႈ ဢမ်ႇပဵၼ်သင် ဝႃႈမႃးလႆႈၶႃႈ ဢမ်ႇပဵၼ်သင်။ မၢင်ၸိူဝ်းမၢင်မဵဝ်း ဢၼ်ၶႃႈလူဝ်ႇမေးတီႈလႂ် လူဝ်ႇဢၼ်ၽိတ်းပိူင်ႈၵႃႈလႂ်ၼႆ ၶႃႈၵေႃႈတေၵႂႃႇမေး ၵႂႃႇထတ်းသၢင်တူၺ်းဝႃႈ ၽိတ်းၵႃႈလႂ် ပိူင်ႈၵႃႈလႂ် လူဝ်ႇမေးၵႃႈလႂ် လူဝ်ႇလၢတ်ႈၵႃႈလႂ် ဢၼ်ၶႃႈလၢတ်ႈၵႂႃႇ ဢမ်ႇပေႃးၸိုဝ်ႈ ဢမ်ႇပေႃးၸႂ်ႈ ဢမ်ႇပေႃးထုၵ်ႇ ဢမ်ႇပေႃးမႅၼ်ႈၼၼ်ႉၼႆၵေႃႈ ၶွမ်ႇမႅၼ်ႉလႄႈ လၢတ်ႈၵၼ်မႃးလႆႈၶႃႈၼႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၶႃႈၼႃႈ ၶႃႈၵေႃႈယိၼ်းၸူမ်းၶွပ်ႈၸႂ်ၼမ်လႄႈ မႃးလၢတ်ႈလူၺ်ႈလွင်ႈတၢင်းႁူႉတၢင်းႁၼ်ထိုင်ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼႃႈ။ ၼိုင်ႈ လိၵ်ႈလၢႆးတႆးႁဝ်း၊ ၶေႃႈထီႉသွင်မႃး ပၢႆးဝူၼ်ႉပၢႆးပိင်ႇၺႃႇ ၼင်ႇဢၼ်ၶႃႈႁဝ်းဝၵ်ႉဝႃးၵႃႈလႂ်ပွင်ပဵၼ်ၼၼ်ႉၶႃႈၼႃႈ။ ၶေႃႈထီႉသၢမ်မႃး ပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်။ ၶေႃႈထီႉသၢမ် ၶေႃႈထီႉသီႇမႃး ႁဝ်းႁႃးပီႈၼွင်ႉၸုမ်းၸၢဝ်းၶိူဝ်းတႆး။ ၶေႃႈထီႉႁႃႈမႃး ႁဝ်းဢမ်ႇမေႃႁၵ်ႉၵၼ် ၽႂ်တေႁၵ်ႉႁဝ်းၶႃႈၼႃႈ။ ႁဝ်းဢမ်ႇမေႃလၢတ်ႈတေႃႇၵၼ် ႁဝ်းဢမ်ႇမေႃပၼ်တၢင်းႁၼ်ထိုင် ၽႂ်တေမႃးပၼ်တၢင်းႁၼ်ထိုင်ႁဝ်းၶႃႈၼႃႈ။ ၼိုင်ႈ ၸိူဝ်ႉၶိူဝ်းပိူၼ်ႈ ဝၢၼ်ႈမိူင်းပိူၼ်ႈ ၵူၼ်းၶိူဝ်းပိူၼ်ႈၼႃႈ ႁႂ်ႈပိူၼ်ႈမႃးႁၵ်ႉႁဝ်းၼႆႉ ဢမ်ႇမီးဝၼ်းၶႃႈၼႃႈ။ ႁဝ်းႁႃးပီႈၼွင်ႉ လူဝ်ႇမေႃဝူၼ်ႉ မေႃၶႂ်ႈလၢတ်ႈ တိုင်ပၢင် ဢုပ်ႇဢူဝ်းႁႃၵၼ် ပွင်ႇလႅင်းၸႅင်ႈထိုင်ၵၼ် မီးပၢႆးဝူၼ်ႉတၢၼ်ႇႁိုဝ် မီးတၢင်းႁူႉတၢၼ်ႇႁိုဝ်ၼႆၵေႃႈ ယႃႇပေၵဵပ်း ယႃႇပေပႅတ်ႉ ယႃႇပေၵူဝ်ၽႂ်ႁူႉ။ ႁဝ်းလူဝ်ႇမႅင်ႇ လူဝ်ႇလၢတ်ႈ လူဝ်ႇပၼ် ၼႆၶႃႈၼႃႈ။ လူဝ်ႇမႅင်ႇ လူဝ်ႇလၢတ်ႈ လူဝ်ႇပၼ် လူဝ်ႇပၼ်တၢင်းႁူႉ လူဝ်ႇပၼ်တၢင်းႁၼ်ထိုင် လူဝ်ႇႁဵတ်း လူဝ်ႇသၢင်ႈ ႁႂ်ႈပေႃႈမႄႈပီႈၼွင်ႉၶဝ် ႁႂ်ႈပီႈၼွင်ႉ FC ၸၢဝ်းတႆးႁဝ်း တႆးၵေႃႉတႆးသဵင်ၵူႈၵေႃႉ ႁႂ်ႈပေႃးလႆႈႁူႉလႆႈႁၼ် လႆႈတူၺ်း လႆႈပွင်ႇလႅင်းၸႅင်ႈထိုင်ၵၼ် ၵဵဝ်ႇၵပ်းလွင်ႈ ၵၢၼ်ပၼ်တၢင်းႁူႉတၢင်းႁၼ်ထိုင် လႄႈ ပၢႆးဝူၼ်ႉႁဝ်းမီးတေႃႇၵၼ်ၼၼ်ႉၼႆၶႃႈ။ ႁဝ်းလူဝ်ႇမေႃၸႂ်ႉတိုဝ်းလႄႈ မေႃပၼ်ၵၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉလႄႈ ဝီႇတီႇဢူဝ်ႇ ႁူဝ်ၶေႃႈ RVA ၼႆႉၵေႃႈ ၶႃႈၵေႃႈယိၼ်းၸူမ်းၶွပ်ႈၸႂ်ၼမ်ၶႃႈၼႃႈ။ မီးၸိူင်ႉႁိုဝ် ၽိတ်းပိူင်ႈၵႃႈလႂ်ၵေႃႈ ယွၼ်းၼွမ်းယႂ်ႇၼမ်။ မီးၶၢဝ်ႇငၢဝ်းၶၢဝ်ႇသၢၼ်ၸိူင်ႉႁိုဝ် ပၼ်တၢင်းႁူႉတၢင်းႁၼ်ၸိူင်ႉႁိုဝ် ၶႅမ်ႉတွၼ်းၵႃႈၼၼ်ႉ ၶႃႈတေမႃးလူင်းတၢင်ႇပၼ်ထႅင်ႈၼႆၶႃႈၼႃႈ။ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။